မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းၼႆႉ ၶၼ်ၽၵ်းမီႇပွတ်းဝဵင်းမိူင်းပၼ်ႇ လႆႈ 1.2000 ထိုင် 3000။ ၶၼ်ၽၵ်းမီႇ ၵႃႈၶၼ်ၶိုၼ်ႈမႃးသေတႃႉ ယွၼ်ႉလႆႈလူင်းတိုၼ်းလၢင်းမႃးၼမ်လႄႈ ပေႃးတေၶၢႆၼႂ်းၶၼ်ယၢမ်းလဵဝ်တႄႉ ၵူဝ်ဢမ်ႇလႆႈၶိုၼ်းတိုၼ်းလၢင်း။ ယွၼ်ႉၼင်ႇပိူင်ပဵၼ် ၵၢၼ်သိုဝ်ႉၶၢႆၽၵ်းမီႇမိူင်းပၼ်ႇတႄႉ ႁဝ်းၶႃႈ ဢမ်ႇတေလႆႈဝႃႈႁိုဝ် ဢမ်ႇမီးဝႆႉ တေလႆႈဝႃႈ လႆႈၸမ်ၸႂ်ၼႆ ယူႇလူၺ်ႈၵၢတ်ႇသိုဝ်ႉၵၢတ်ႇၶၢႆၼႆႉ ႁဝ်းၶႃႈ ဢမ်ႇမီးဝၼ်းမိူင်းလူင်ၼႃႇၼေႃႈ။ မိူင်းပၼ်ႇၼႆႉ မၼ်းမီးဢၼ်တီႈႁပ်ႉသိုဝ်ႉတႄႉတႄႉ ႁဝ်းၶႃႈဝႃႈ မိူၼ်ၼင်ႇမိူင်းလူင်တႄႉ ၵႂၢမ်းမၢၼ်ႈၶဝ်ဝႃႈ ပွႆးယုင်ႇၼၼ်ႉၼႃႇၼေႃႈ။ မိူင်းၼၼ်ႉ ဢၼ်ႁႂ်ႈပိူၼ်ႈသိုဝ်ႉလွင်ႈဝႆႉ ၸိူဝ်းၼၼ်ႉ မၼ်းမီးၶႃႈၼႃႇ။ ပေႃးဝႃႈ မိူင်းထႆးႁဝ်းၶႃႈ မီးၵႃႈၶၼ်ၵႂႃႇငၢႆႈမႃးငၢႆႈၼႆၵေႃႈ ပီႈၼွင်ႉပေႃႈၵႃႉမႄႈၵႃႉႁဝ်း သိုဝ်ႉၵႂႃႇႁေ ၵႂႃႇၶၢႆႁေ သမ်ႉၶိုၼ်းမႃးသိုဝ်ႉထႅင်ႈႁေ မၼ်းပဵၼ်ၸိူင်ႉၼႆၶႃႈၼႆႉ။ မီးဢေႃႈ မီးလွင်ႈမႆႈၸႂ်ဢေႃႈ။ ဢၼ်မိူဝ်ႈလဵဝ်ၼႆႉ ဢၼ်ဝႃႈႁဝ်းၶႃႈလႆႈၶၢႆယူႇၼႆႉၼႆ တေလႆႈဝႃႈ ပေႃးလၢတ်ႈတီႈသိုဝ်ႈသိုဝ်ႈတႄႉ ၸဝ်ႈငိုၼ်းထႃးၶဝ် လၢမ်းႁေသိုဝ်ႉဝႆႉၼၼ်ႉၼႃႇၼေႃႈ။ ၶိုဝ်းၼွၵ်ႈမိူင်းမႃးသိုဝ်ႉၼႆႉ တေပဵၼ်ၼႆၼႃႇ။ ပီၼႆႉ ၵႃႈၶၼ်ၽၵ်းမီႇလႆႈၼမ်သေတႃႉ ယွၼ်ႉငဝ်းလၢႆးၾႃႉၾူၼ် ရႃႇသီႇဢုတုလႄႈ ႁဵတ်းႁႂ်ႈၸဝ်ႈသူၼ်ၽၵ်းမီႇၶဝ် ဢမ်ႇလႆႈၶိုၼ်းၸွမ်းၼင်ႇဢၼ်ယိူင်းဢၢၼ်းဝႆႉ။ မၢင်ၸိူဝ်းၼႆႉ ဢမ်ႇဢွၵ်ႇႁူဝ်သေ မီးတူၼ်ႈမၼ်းလၢႆလၢႆၵေႃႈမီး။ ပေႃးတႅၵ်ႈတင်ႈ တင်းတူဝ်ပီတႄႉၵေႃႈ ၵႃႈယူႇၶႃႈဢေႃႈ။ ၵူၺ်းၵႃႈဝႃႈ ရႃႇသီႇဢုတု ၽွၵ်ႈပဵၼ်လႄႈ ပိူၼ်ႈၵေႃႈဢမ်ႇလႆႈၵၼ်ၼမ် ပေႃးလႆႈၵေႃႈဢွၵ်ႇၶွၼ်ႇၼၼ်ႉၼႃႇၼေႃႈ။ ၵူႈပွၵ်ႈၼႆႉ ပေႃးႁဝ်းပုၵ်ႇ 500-600 ၼႆ မၼ်းတေလႆႈလၢႆထူဝ်ႈၼႆ မၼ်းလႆႈ မၼ်းလူတ်းယွမ်းၼမ်ႁႅင်း မၼ်းလႆႈႁူဝ် ၵမ်ႈၽွင်ႈၵေႃႈ မီးတူၼ်ႈလၢႆလၢႆ သမ်ႉမီးႁူဝ်ႁဵတ်းၼႆႁႃႉ။ ဢေႃႈ ထုၵ်ႇတႄႉ ထုၵ်ႇတၢင်းယၢပ်ႇ ဢမ်ႇဢွၵ်ႇ မိူၼ်ၼင်ႇၵၢင်ၸႂ် ဢၼ်ၶႂ်ႈမုင်ႈမွင်း ဢၼ်ယၢမ်ႈပဵၼ်မႃးၼၼ်ႉၼႃႇၼေႃႈ။ ၵေႃႈ ၶုၼ်မီႇဢူဝ်းၸႃႇ မိူဝ်ႈပီၵၢႆ မီႇဢူဝ်းၸႃႇၼႆႉ ၼိုင်ႈထူင် 38,000 ၼေႃႈ။ ႁဝ်းဝႃႈမၼ်းၵႃႈၼႆႉဢႃႈ မိူဝ်ႈလဵဝ်ၼႆႉ ထိုင်သႅၼ်ၼႆႉ ဢဝ်ပီၼႆႉၼႃႇ။ ဢေႃႈ မၼ်းၵႂႃႇၵႂႃႇ ၵႂႃႇၶျႃႉမုၼ်း မၼ်းၵေႃႈၵႂႃႇႁႅင်း။ မီးၵႃႈၶၼ်ယႂ်ႇသေတႃႉၵေႃႈ တိုင်းဢလၢင်းၵေႃႈယႂ်ႇႁေ ႁမ်ႉဢၼ်ဢွၵ်ႇ ႁမ်ႉဢွၵ်ႇ ယၢမ်ႈဢွၵ်ႇ 3000 မၼ်းဢွၵ်ႇႁဵင် 500 ၽႃႇ ၸိူဝ်းၼၼ်ႉ မၼ်းၵေႃႈထူပ်းတၢင်းယၢပ်ႇၽိုတ်ႇ ပီႈၼွင်ႉမိူင်းပၼ်ႇၵေႃႈယူႇ။ ဢေႃႈ မၼ်းၵႃႈယူႇသေတႃႉၵေႃႈ မၼ်းဢွၵ်ႇၼၼ်ႉၼႃႇၼႃႇ။ လွင်ႈႁဵတ်းသူၼ်ၽၵ်းမီႇၼႆႉ ပဵၼ်ၵၢၼ်ႁႃၵိၼ်လဵင်ႉတွင်ႉ ၵူၼ်းမိူင်းဝဵင်းမိူင်းပၼ်ႇၶဝ် လႆႈၸႂ်ယႂ်ႇမႃးပၢၼ်သိုပ်ႇပၢၼ်။ ၵူၺ်းၵႃႈ ဢမ်ႇမီးပွႆးယုင်ႇႁူင်းႁပ်ႉသိုဝ်ႉၽၵ်းမီႇ။ ယူႇတီႈၸဝ်ႈသူၼ်ၶဝ်တႄႉ မုင်ႈမွင်းႁႂ်ႈမီးႁူင်းႁပ်ႉသိုဝ်ႉၽၵ်းမီႇသေ ႁႂ်ႈလႆႈၵႃႈၶၼ်လီၼႆၶႃႈ။ ႁဝ်းၶႃႈ ၸဝ်ႈသူၼ်မီႇသူၼ်ႁွမ် မိူင်းပၼ်ႇၼႆႉတႄႉၵေႃႈ ၵွပ်ႈပိူဝ်ႈမၼ်းပဵၼ် ၼႃႈၵၢၼ်ၵိုတ်းမိူင်းႁဝ်းၶႃႈၼႆလႄႈ ၵႃႈၶၼ်မီးယူႇၵေႃႈလီ ဢမ်ႇမီးၵေႃႈလီၼႆ ဢၼ်ႁဵတ်းတႄႉ မၼ်းတိုၼ်းႁဵတ်းၵူႈပီၼၼ်ႉၼႃႇၼေႃႈ။ ဢၼ်ၸဝ်ႈသူၼ်ႁွမ်သူၼ်မီႇ မိူင်းပၼ်ႇႁဝ်းၶႃႈ မုင်ႈမွင်းတႄႉ ႁႂ်ႈပေႃးမီးၵၢတ်ႇသိုဝ်ႉ ၵႃႈၶၼ်မၼ်းၵေႃႈ ယိၼ်းယိၼ်းႁေၼႆ ႁႂ်ႈလႆႈပေႃးလႆႈၸႂ်ယႂ်ႇ တႃႇဢၼႃႇၵၢတ်ႈ ၸဝ်ႈသူၼ်မီႇၼၼ်ႉၼႃႇၼႃႇ။ ဢၼ်ၼႆႉတႄႉၵေႃႈ ၵၢင်ၸႂ်ၶႃႈႁဵၼ်းၵႃႈၼႆ ၵၢင်ၸႂ်ၸဝ်ႈသူၼ်မီႇ မိူင်းပၼ်ႇတင်းသဵင်ႈႁဝ်းၵေႃႈ မၼ်းမုင်ႈမွင်းဢၼ်ၼႆႉၵူၺ်းၶႃႈ။ ႁဝ်းၶႃႈႁဵတ်းယူႇၼႆႉၵေႃႈ ဢဝ်သုၼ်ႇဝႃႈၵၢမ်ႇဝႃႈၵူၺ်း။ ပေႃးဝႃႈ မၢင်ပီ ပီၽၵ်းမီႇလီ မီးၶၼ်ၼႆၵေႃႈ သုမ်းႁေ မၢင်ပီ ပီမီးၶၼ် ဝၼ်းၼိုင်ႈၶႃႈ ဢုပ်ႇၵၼ် မိူဝ်ႈၵႆႈၼႆႉ ၽၵ်းမီႇႁဝ်း ႁမ်ႉသၽႃႇဝၽေးမႃးယႃႉႁေၼႆၵေႃႈ ႁမ်ႉၶႂ်ႈသုမ်းၵေႃႈသုမ်းႁေၼႆ ႁဝ်းၶႃႈၼႆႉ မၼ်းမီးတီႈမၼ်ႈၸႂ်ၶႃႈၼၼ်ႉၼေႃႈ။ ဢၼ်ၼႆႉၼႆႉ ပေႃးဝႃႈ ပီႈပီႈၼွင်ႉၼွင်ႉ လႆႈငိၼ်းၵႂႃႇ ပေႃႈၵႃႉမႄႈၵႃႉၶဝ် တၢင်ႇမိူင်းႁိုဝ် ၸဝ်ႈငိုၼ်းသႃႇၶဝ်ႁိုဝ်ၼႆ မႃးတင်ႈႁူင်းသိုဝ်ႉၶၢႆပၼ်ၼႆတႄႉ မိူင်းပၼ်ႇႁဝ်းၶႃႈၼႆႉ ယိင်ႈၶႅၼ်းတေမီးႁႅင်းမႃးႁေၵဝ်ႇၼႆ ၶႃႈတႄႉ ၶႂ်ႈပၼ်တၢင်းႁၼ်ထိုင်ၸိူင်ႉၼႆၶႃႈ။